ႁဝ်းၼႆႉ 70-80 ၵေႃႈ ပေႃးႁဝ်းပႆႇပႄႇလႆႈ တိတ်ႉထိလူင်ၼႆႉ ပေႃးၼႆ ပႆႇတၢၼ်ႇလုၵ်ႈဢွၼ်ႇ ဢၼ်လႆႈႁူႉႁၼ် သဵတ်ႈၸႃႇတြႃး ယိင်ႈဝၼ်းၼၼ်ႉ ပႆႇတၢၼ်ႇလုၵ်ႈဢွၼ်ႇ ဢၼ်ပႄႇလႆႈတိတ်ႉထိ ယိင်ႈဝၼ်းၼၼ်ႉ ဢသၢၵ်ႈႁဝ်း ယႂ်ႇယႂ်ႇပႅတ်ႈလၢႆလၢႆ၊ တိတ်ႉထိႁဝ်း ဢမ်ႇပႄႇလႆႈပေႃးၼႆ၊ ပေႃးႁဝ်းဢမ်ႇပႄႇလႆႈတိတ်ႉထိပေႃးၼႆ ဢပႄႇငရၢႆးၼႆႉ ၸွင်ႇႁဝ်းသိၶျႃႉ၊ သိၶျႃႉ။ ပၢႆသေတၢႆ ဢသၢၵ်ႈယႂ်ႇ သမ်ႉထဝ်ႈ ထဝ်ႈယဝ်ႉယဝ်ႉ ၺၢၼ်ႇတြႃးသမ်ႉလႆႈ တိတ်ႉထိၵူၺ်းၵေႃႈ သမ်ႉမေႃပႄႇပေႃးၼႆ တေတၢႆမႃးယဝ်ႉ တၢႆတၢင်းၼႂ်းထဝ်ႈမႃးယဝ်ႉ သမ်ႉတေလႆႈၵႂႃႇဢပႄႇငရၢႆးပေႃးၼႆ ၼႂ်းလေႃးၵလူင်ၸိူဝ်းၼႆႉ လီဢၢႆပေႃးၼႃႇ၊ လီဢၢႆဢရိယႃႇ လီဢၢႆသူႇတေႃႇၵွင်းၼႃႇ။ ၵူၼ်းႁဝ်းၵၼ်တႄႉ ႁိုဝ်တေႁူႉ ၵူၼ်းႁဝ်းၵၼ်တႄႉ ႁိုဝ်တေႁူႉ ဢရိယႃႇသူႇတေႃႇၵွင်း ၶဝ်ၸဝ်ႈၽီၶဝ်ၸဝ်ႈတႄႉႁူႉ။ ဢေႃႈ ၼၢႆးထဝ်ႈတၢႆၵႂႃႇၸိူဝ်း ယူႇပႅတ်ႈလၢႆလၢႆလွင်ႈလွင်ႈ ၼႂ်းလေႃးၵလူင်ၸိူဝ်းၼႆႉ သြႃႇသမႃးလီၵေႃႈဢမ်ႇၺႃး၊ မိတ်ႈသူၺ်ႇတူၺ်းၵေႃႉလီၵေႃႈဢမ်ႇမီး၊ တြႃးၵေႃႈဢမ်ႇႁႃ တြႃးၵေႃႈဢမ်ႇထွမ်ႇ တြႃးၵေႃႈဢမ်ႇၵျၢင်ႉ ယူႇမဝ်ၵိၼ်မၢၵ်ႈ တၢႆၵႂႃႇယဝ်ႉ ပေႃးၼႆ တၢႆပူၺ် ဢမ်ႇပႃးသင်ၵႂႃႇ။ ပၢႆသေလႄႈ ပၸ်ႉၸီးၶူဝ်းၶွင် ႁဝ်းဢမ်ႇလႆႈသင်ၵႂႃႇ၊ တူဝ်ႁဝ်းၵေႃႈ ဢမ်ႇပႃးသင်ၵႂႃႇ၊ တႃႇၼဢၼ်ၸိုၼ်ႈသႂ်ၼႆႉၵေႃႈ ႁဝ်းဢမ်ႇလႆႈၵႂႃႇ၊ သီႇလဢၼ်ၸႅတ်ႈၸၢင်ႇၵေႃႈ ႁဝ်းဢမ်ႇပႃးၵႂႃႇၵႂႃႇ၊ တၢႆပူၺ်ဢႃႈ။ သမ်ႉဝႃႈ ဢႃႇယုဢသၢၵ်ႈယႂ်ႇသေလႄႈ တၢႆၼႆၵေႃႈ ဢႃႇယုဢသၢၵ်ႈယႂ်ႇဝႆႉ။ ငရၢႆးဢၼ်ဝႃႈၼၼ်ႉ ၵူၼ်းဢႃႇယုဢသၢၵ်ႈယႂ်ႇ မၼ်းဢဝ်ၼႆ ၸင်ႇဝႃႈ မၼ်းဝႃႈလူး။ ဢၼ်မၼ်းဢဝ်ၼႆႉ ၵူၼ်းပႄႇလႆႈတိတ်ႉထိ ၼေႃႈ၊ ၵူၼ်းပႄႇလႆႈတိတ်ႉထိ ပုၵ်ႉၵူဝ်ႇဢၼ်ပႄႇလႆႈတိတ်ႉထိ ပုၵ်ႉၵူဝ်ႇဢၼ်ၵျၢင်ႉၵမ်ၼႆႉ ပဵၼ်တေႃးတႃႇပၼ်ႇၼၼ်ႉၵူၺ်းဢေႃႈ။ ဢၼ်ၽီၵႄႇမုင်ႈငရၢႆးဢမ်ႇဢဝ်ၼႆႉ လိူဝ်သေၼၼ်ႉ ပေႃးၼႆ ၶႂ်ႈထဝ်ႈတၢၼ်ႇႁိုဝ်ထဝ်ႈ ၶႂ်ႈယႂ်ႇတၢၼ်ႇႁိုဝ်ယႂ်ႇ ဢႃႇယုဢသၢၵ်ႈ ၶႂ်ႈမီးႁူဝ်ပၢၵ်ႇၵေႃႈလီ တၢင်းၵႂႃႇတႄႉ ၵႂႃႇငရၢႆးၵေႃႈ ၸွင်ႇလီၵႂႃႇမိူင်းၽီႁိုဝ်။ ၸွင်ႇဝႃႈ ၵူၼ်းၵႂႃႇမိူင်းၽီၼင်ႇၵၼ်ၵေႃႈ ၵူၼ်းပႄႇလႆႈတိတ်ႉထိလႄႈ ၵႂႃႇမိူဝ်းပဵၼ်ၽီ ႁဝ်းဝႃႈ ႁဵတ်းၵၢၼ်တႃႇၼၼင်ႇၵၼ်ၼေႃႈ၊ ႁဵတ်းၵၢၼ်ၵုသူဝ်ႇတၢင်းလီၼင်ႇၵၼ်။ ၵူၺ်းၵႃႈ ဢၼ်ၼိုင်ႈၼၼ်ႉ ပႄႇလႆႈတိတ်ႉထိသေလႄႈ ႁဵတ်းၵၢၼ်ၵုသူဝ်ႇတၢင်းလီ၊ ဢၼ်ၼိုင်ႈသမ်ႉ ဢမ်ႇပႄႇတိတ်ႉထိသေလႄႈ ႁဵတ်းၵၢၼ်ၵုသူဝ်ႇတၢင်းလီ။ ၶႃသွင်ၵေႃႉၼႆႉ မိူဝ်းတၢႆပဵၼ်ၽီၼင်ႇၵၼ်ယဝ်ႉ။ ၶႃသွင်ၵေႃႉၼႆႉ မိူဝ်းတၢႆပဵၼ်ၽီၼင်ႇၵၼ်ၼႆၵေႃႈ ဢၵျူဝ်းတြႃးဢမ်ႇမိူၼ်ၵၼ်။ ၵူၼ်းဢၼ်ပႄႇတိတ်ႉထိလႆႈၼၼ်ႉ ၼႆႉ မၼ်းတၢႆထႅင်ႈၽဝၽီၼၼ်ႉၼႆႉ မၼ်းၶိုၼ်ႈလူင်းမႃးလႆႈမိူင်းၵူၼ်း၊ မၼ်းၶိုၼ်ႈလူင်းဢပႄႇငရၢႆး ၶိုၼ်ႈလူင်းဢႃႈ။ မၼ်းၸၢင်ႈၵုသူဝ်ႇႁေလႄႈ ၶိုၼ်ႈၵႂႃႇၽုင်ႇသႅၼ်ႇ မိူင်းၽီႁူၵ်းၽုင်ႇၼႆႉ ၽုင်ႇၼိုင်ႈယဝ်ႉၽုင်ႇၼိုင်ႈ မၼ်းလူဝ်ႇၸၢင်ႈၽုင်ႇသႅၼ်ႇၶိုၼ်ႈၵႂႃႇၵူၺ်း။ ၵူၼ်းဢၼ်ဢမ်ႇပႄႇလႆႈတိတ်ႉထိၼၼ်ႉ ပေႃးၼႆ ပေႃးတၢႆယဝ်ႉ မိူဝ်းပဵၼ်ၽီၸူဝ်ႈၵႅပ်ႉၼိုင်ႈ ပေႃးၼႆ ပေႃးၵုသူဝ်ႇ ၽွၼ်းလီၵုသူဝ်ႇ ဢၼ်လႆႈမိူဝ်းပဵၼ်ၽီၼၼ်ႉ သုတ်းသဵင်ႈယဝ်ႉ ပေႃးၼႆၵေႃႈ ဢပႅတ်ႈငရၢႆး ဢၼ်မၼ်းပႄႇလႆႈတိတ်ႉထိၼၼ်ႉ ပေႃးၼႆ တိတ်ႉထိလူင်ၼၼ်ႉ တေၶိုၼ်းၸၼ်လူင်းဢပႅတ်ႈငရၢႆးမႃး။ မၼ်းၵႂႃႇၵၼ်ၸိူင်ႉၼႆ။ ပၢၼ်ၽြႃးပဵၼ်ၸဝ်ႈ မီးၶုၼ်ၽီ သုပျမ်ႇမႃႇ ၸိုဝ်ႈ ၶုၼ်ၽီသုပျမ်ႇမႃႇၼႆႉ ၸွမ်းလႆႈၵုသူဝ်ႇ ဢၵျွင်းမၼ်းလင်ႁေလႄႈ ႁဵတ်းၵၢၼ်လီၵုသူဝ်ႇႁေလႄႈ မိူဝ်းပဵၼ်ၽီယူႇ။ ၵူၺ်းၵႃႈ ႁူႉသဵတ်ႈၸႃႇတြႃးႁေလႄႈ မိူဝ်းပဵၼ်ၽီႁၢင်ႈၸႂ် ပိုင်ႈဢိင်တႃႇၼ လႆႈလူႇလႆႈတၢၼ်း သီႇလ လႆႈၵျၢင်ႉလႆႈၵမ်ႁေလႄႈ မိူဝ်းပဵၼ်ၽီၵူၺ်းၵႃႈ။ မိူဝ်းပဵၼ်ၽီၼႆၵေႃႈ ဢၼ်ၸိူင်ႉၼၢင်းမၼ်း ၼၢင်း 500 ယိင်ႈၽၢႆႇၼႆႉ ၼၢင်းၸိူင်ႉၼၢင်း 500 ၼၢင်းၽီ 500 500 ယိင်ႈၽၢႆႇၼႆႉ သၢမ်သိပ်းသီႇၽီ။ ၼၢင်းၽီၸိူဝ်းၼႆႉၵေႃႈ ပႄႇလႆႈတိတ်ႉထိႁေၵေႃႈ ၵၢၼ်တႃႇၼၵုသူဝ်ႇ သီႇလၵုသူဝ်ႇ ဢၼ်ၶဝ်ပၼ်ႁေလႄႈ မိူဝ်းပဵၼ်ၽီၵူၺ်းၵေႃႈ ၶႃႈဢမ်ႇပႄႇလႆႈတိတ်ႉထိ တေႃးတႃႇပၼ်ႇ ၶႃႈဢမ်ႇပႄႇ။ ၵွပ်ႈပိူဝ်ႈၶဝ်ပႆႇပဵၼ်တေႃးတႃႇပၼ်ႇ ႁဵတ်းသင်ၼႆ ၵွပ်ႈပိူဝ်ႈၶဝ်ဢမ်ႇပႄႇလႆႈတိတ်ႉထိ ၵုသူဝ်ႇၶဝ်လႆႈပၼ်မိူဝ်းပဵၼ်ၽီယူႇ ၸူဝ်ႈၵႅပ်ႉၼႆႉ ၵွပ်ႈပိူဝ်ႈၶဝ်ဢမ်ႇပႄႇတိတ်ႉထိၼၼ်ႉ ထိုင်တီႈမိူဝ်းပဵၼ်ၽီယဝ်ႉ ၵုသူဝ်ႇဢၼ်လူဝ်ႇလႆႈမိူဝ်းပဵၼ်ၽီၼၼ်ႉ ဢႃႇယုဢသၢၵ်ႈၽီၶဝ် သုတ်းယဝ်ႉ ဢမ်ႇ ဢမ်ႇၶိုၼ်းသိုပ်ႇၶိုၼ်ႈလႆႈတၢင်းႁိူဝ်ႈ ဢမ်ႇၶိုၼ်းသိုပ်ႇယူႇလႆႈမိူင်းၽီ။ ၵွပ်ႈပိူဝ်ႈသင်ၼႆ တိတ်ႉထိဢၵုသူဝ်ႇလူင်ဢၼ်ၼၼ်ႉ ၶိုၼ်းၸၼ်လူင်း။ တုပျႃႇမႃႇၼတၼႆႉ ႁဵတ်းသင်ၶိုၼ်းၸၼ်လူင်း။ မိူဝ်ႈၶဝ်တိုၵ်ႉပဵၼ်ၽီလႄႈ ပျေႃႇမူၼ်ႈယူႇၼၼ်ႉ ထုင်းၸၢမ်ႇၽီဢၼ်ဝႃႈၼၼ်ႉ ၶဝ်ပျေႃႇလူၺ်ႈ တၢင်းပျေႃႇၽီၶဝ် ဢူးယဵၼ်ႇသူၼ်မွၵ်ႇ ၶဝ်ပျေႃႇၸွမ်းၸိူင်ႉၼၼ် သိူဝ်းၸွမ်းၸိူင်ႉၼၼ်ဝႆႉ။ မိူဝ်ႈယၢမ်းၽွင်းၶုၼ်ၽီတုပျႃႇမႃႇ ႁွင်ႉဢဝ်ၸိူင်ႉၼၢင်းမၼ်း ယိင်ႈၽၢႆႇ 500 500 လႄႈ ၵေႃႈမိူဝ်းပျေႃႇ ၵေႃႈမိူဝ်းဢဵၼ် ၵေႃႈမိူဝ်းမူၼ်ႈၵၼ် ၼႂ်းသူၼ်မွၵ်ႇ မိူင်းၽီၵေႃႈၼၼ်ႉ။ မိူဝ်ႈၶမ်ႈၽွင်ႈၵေႃႈ ၵႃႈၵႃႈမျၢတ်ႈမျၢတ်ႈ ႁဵတ်းၵၢၼ် ႁဵတ်းႁူၺ် ႁဵတ်းၵႂၢမ်းႁေ မူၼ်ႈပၼ်ၶုၼ်ၽီတုပျႃႇမႃႇ။ ၶမ်ႈၽွင်ႈၵေႃႈ ၶိုၼ်ႈၼိူဝ်တူၼ်ႈမွၵ်ႇႁေ ပိတ်းမွၵ်ႇႁေ ဢဝ်မႃးသွႆႈ ဢဝ်ပွႆႇလူင်းမႃး။ ၶမ်ႈၽွင်ႈယူႇၵႃႈတႂ်ႈႁေ ၵဵပ်းႁေသွႆႈ ပေႃးသွႆႈပဵၼ်ၶူင်ႈမွၵ်ႇယဝ်ႉ ပေႃးၼႆ ဢဝ်မႃးသၢင်ႈပၼ်ၶုၼ်ၽီတုပျႃႇမႃႇ။ ၼၼ်ႉပဵၼ်သီႇသိင်ႇၽီ။ ၶမ်ႈၽွင်ႈၼႆႉၵေႃႈ ၵႃႈၵႃႈမျၢတ်ႈမျၢတ်ႈ ဢၼ်ႁႆႈဢၼ်ၸိုင်ၶဝ်ၵေႃႈ မီးယူႇလႆႈ ပျေႃႇပျေႃႇသိူဝ်းသိူဝ်း ယူႇႁဵတ်းၼႆ တိုၵ်ႉၸၢင်ႇသီႇသိင်ႇၽီယူႇ။ ၸူဝ်ႈၵမ်းၼိုင်ႈၵူၺ်း ၼၢင်းၽီၸိူဝ်းဢၼ်ၶိုၼ်ႈမိူဝ်းပိတ်းဢဝ်မွၵ်ႇ ၼိူဝ်တူၼ်ႈမႆႉ ၼိူဝ်တူၼ်ႈမွၵ်ႇၼၼ်ႉ ပိူၼ်ႈႁွင်ႉဝႃႈ ပိၼ်ႇလႄႇၵတႄႇ မွၵ်ႇမႆႉတွင်းပၢၵ်ႇလၢႆ မၼ်း မွၵ်ႇမႆႉတွင်းပၢၵ်ႇလၢႆ။ ၼၢင်းၽီၸိူဝ်းၼၼ်ႉ မိူဝ်းဢဝ်မွၵ်ႇၸိူဝ်းၼၼ်ႉၼႆႉ ပိတ်းမွၵ်ႇၸိူဝ်းၼၼ်ႉၼႆႉ ထိမ်ႈလူင်းမႃး။ ၼၢင်းၽီဢၼ်မီးၼိူဝ်တူၼ်ႈမႆႉၼႆႉ 500 ၵေႃႉ မိူဝ်းပိတ်း တူၼ်ႈယဝ်ႉတူၼ်ႈ။ ၼၢင်းၽီဢၼ်ယူႇပႃႈတႂ်ႈ ပႂ်ႉၵဵပ်းႁေသွႆႈ ဢဝ်မႃးသၢင်ႈ။ ယူႇႁိုင်ၼၼ်ႉ ၸူဝ်ႈၵႅပ်ႉၼိုင်ႈၵူၺ်း ၼၢင်းၽီဢၼ်မီးၼိူဝ်တူၼ်ႈမႆႉ ပိတ်းမွၵ်ႇယူႇၸိူဝ်းၼၼ်ႉ မိူဝ်ႈၶဝ်မီးၼိူဝ်တူၼ်ႈမႆႉၼၼ်ႉတႄႉ ႁွင်ႉႁွင်ႉ ၶူဝ်ၶူဝ် ယွၵ်ႇယွၵ်ႇ ယဝ်ႉယဝ်ႉ ပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်း ႁဵတ်းႁူၺ်ႁဵတ်းၵႂၢမ်း။ ၸူဝ်ႈၵႅပ်ႉၼိုင်ႈ တၼ်းႁိုင်တၼ်းၼၢၼ်းဝႃႈ တၼ်းၼၢၼ်း သဵင်ၶဝ်ယဵၼ်ၵႂႃႇပႅတ်ႈမူတ်း။ ၼၢင်းၽီၸိူဝ်းၼၼ်ႉ မီးၼိူဝ်တူၼ်ႈမႆႉၸိူဝ်းၼၼ်ႉ သဵင်ၶဝ်ယဵၼ် ယဵၼ်ႁေယဝ်ႉ ႁၢႆလၢႆၵႂႃႇမူတ်း။ ၵမ်းၼႆႉ ၼၢင်းၽီဢၼ်ယူႇပႃႈတႂ်ႈႁေ ၵႃႈတႂ်ႈၼိူဝ်လိၼ်ၼႆႉႁေလႄႈ ပႂ်ႉၵဵပ်းဢဝ်မွၵ်ႇၼၼ်ႉ မႃးသွႆႈသေ ၸႂ်ႉၶဝ်ဢဝ်မွၵ်ႇ ပိုတ်ႉလူင်းမႃး သူင်ႇလူင်းမႃးၼႆ ပဵၼ်ဢၼ်မီးၼႆၼႆႉ ႁွင်ႉၼၢတ်ႈႁွင်ႉထၢင်ႇၼၼ်ႉၵေႃႈ ဢမ်ႇႁၼ်မွၵ်ႇလူင်းမႃးႁေလူင် သဵင်ၶဝ်ၵေႃႈယဵၼ်ဝႆႉ။ တူၺ်းၶိုၼ်ႈၵႂႃႇၼိူဝ်တူၼ်ႈမွၵ်ႇၸိူဝ်းၼၼ်ႉၼႆႉၵေႃႈ ဢမ်ႇႁၼ်ႁေၵေႃႈယဝ်ႉ ၼၢင်းၽီ 500 ၸိူဝ်းၼႆႉ။ ၵမ်းၼႆႉၼႆႉ ၼၢင်းၽီဢၼ်ယူႇၵႃႈတႂ်ႈ ပႂ်ႉၵဵပ်းမွၵ်ႇၸိူဝ်းၼႆႉ တူၵ်းၸႂ် ၼၢင်းၽီၸိူဝ်းၼႆႉ ၵႂႃႇလႂ် ၸူဝ်ႈၵႅပ်ႉၵေႃႈႁၢႆၵႂႃႇ ဢွၼ်ၵၼ်ႁႃၵႂႃႇမႃး ၸင်ႇမႃးလၢတ်ႈၶုၼ်ၽီတုပျႃႇမႃႇ။ ၶုၼ်ၽီတုပျႃႇမႃႇ ၸင်ႇတူၺ်း ၶဝ်ၵႂႃႇၵႃႈလႂ်မီးၵႃႈလႂ် ႁႃ ၼႅတ်ႈႁႃ ႁႃၵႂႃႇၵႃႈလႂ် မိူင်းၽီႁူၵ်းၽုင်ႇ ၼႂ်းမိူင်းၽီႁူၵ်းၽုင်ႇၼႆႉ ဢမ်ႇႁၼ်ႁေတီႈ။ တူၺ်းမႃးမိူင်းၵူၼ်းၼႆႉၵေႃႈ ဢဝ်မၢၵ်ႇတႃၽီ တူၺ်းမႃးမိူင်းၵူၼ်းၼႆႉၵေႃႈ ဢမ်ႇႁၼ်။ ၼၢင်းၽီ 500 ၼႆႉ ၵႂႃႇမိူင်းလႂ် မိူင်းၽီႁူၵ်းၽုင်ႇၵေႃႈဢမ်ႇမီး ၼႂ်းမိူင်းၵူၼ်းၵေႃႈဢမ်ႇမီး။ ဢဝ်မၢၵ်ႇတႃၽီ တူၺ်းၵႂႃႇတူၺ်းမႃးၵႂႃႇ ႁၼ်မီးၵႃႈလႂ် မီးယူႇမိူင်းငရၢႆး တင်း 500 ၵေႃႉ မိူဝ်ႈမီးယူႇမိူင်းငရၢႆး ၽႅဝ်ၵႂႃႇမိူင်းငရၢႆး ပိူၼ်ႈမတ်ႉ ပိူၼ်ႈလႅင်ႇ ပိူၼ်ႈပေႃႉ ပိူၼ်ႈထုပ်ႉ ၽႂ်တေႁူႉ ဢပႄႇငရၢႆးၼႆႉ ၸင်ႇတေၵႂႃႇၶျၢမ်းသႃႇၵႂႃႇၸႂ်ႈ။ ၵႂႃႇႁၼ်ၸိူင်ႉၼၼ်ႁေယဝ်ႉၼႆ ၶုၼ်ၽီတုပျႃႇမႃႇၼႆႉ တူၵ်းၸႂ် တူၵ်းၸႂ်ႁဵတ်းသင်ၼေႃႈၼႆ ၼၢင်းၽီၸိူဝ်းၼႆႉ ၵိုင်ႉၵၢင်ႉ သမ်ႉပေႃးၽႅဝ်ၵႂႃႇမိူင်းငရၢႆးၼႆ မၼ်းၶိုၼ်းမႃးဢဝ်ၺၢၼ်ႇ မၼ်းၶိုၼ်းမႃးဝူၼ်ႉ ဢဝ်မၢၵ်ႇတႃၽီၶဝ် ၶိုၼ်းမႃးဝူၼ်ႉတူၺ်း ဢတိတ်ႈၵႃႇလ ၸၢတ်ႈဝၼ်း ၸၢတ်ႈၵွၼ်ႇဝၼ်းလင်ၶဝ် ဢေႃႈ ၶဝ်လႆႈႁူမ်ႈၵၼ်ႁဵတ်းၵၢၼ်ဢၵုသူဝ်ႇ ယိင်ႈမဵဝ်းယိင်ႈမဵဝ်း ၸင်ႇဝႃႈ တူၵ်းငရၢႆးၵေႃႈ ၵႂႃႇတူၵ်းႁူမ်ႈၵၼ် တူၵ်းငရၢႆးၵေႃႈ ၵႂႃႇတူၵ်းႁူမ်ႈၵၼ် တင်း 500 ၼၢင်း 500။ ၵမ်းၼႆႉ ၶုၼ်ၽီတုပျႃႇမႃႇ သမ်ႉမႃးဝူၼ်ႉထႅင်ႈ ဢၼ်ၵိုတ်းၵျၢၼ်ႇဝႆႉ ၼၢင်း 500 ၸိူဝ်းၼႆႉလႃႇ တေပဵၼ်ဢီႈသင် ၶိုၼ်းဢဝ်ၺၢၼ်ႇမၼ်းဝူၼ်ႉဝႃႈၼႆ။ ပေႃးထိုင်မႃးထႅင်ႈ 7 ဝၼ်း ပေႃးၼႆ တင်းၶုၼ်ၽီတုပျႃႇမႃႇသေ တင်းၼၢင်း 500 ဢၼ်ၵိုတ်းၼႆႉသေၵေႃႈ တေလႆႈၵႂႃႇဢပႄႇငရၢႆးယဝ်ႉ၊ တေလႆႈၵႂႃႇဢပႄႇငရၢႆးယဝ်ႉ။ ႁဵတ်းသင်ၶဝ်ၸင်ႇလႆႈၵႂႃႇဢပႄႇငရၢႆးလႃႇ သမ်ႉပေႃးပဵၼ်ၽီယဝ်ႉ။ မႃးပဵၼ်ၽီၵေႃႈ ဢိင်ပိုင်ႈၼိူဝ် ၵုင်ႇမုၼ် တႃႇၼ သီႇလ ဝႃႈၵူၺ်း၊ ၶၢမ်ႇပႄႇလႆႈတိၵ်းတိၵ်း။ ၶၢမ်ႇပႄႇလႆႈသင်၊ ၶၢမ်ႇပႄႇလႆႈတိတ်ႉထိၼၼ်ႉၼႃႇ။ ဢေႃႈ ပေႃးဢမ်ႇပႄႇလႆႈတိတ်ႉထိ တၢႆၵႂႃႇပဵၼ်ၽီၵေႃႈ ဢမ်ႇတမ်းၸႂ်ၼႃႇ၊ ပွင်ႇၸႂ်ႁႃႉ၊ ဢမ်ႇထၢင်ႇသႅင်ႇႁႃႉ။ ၶဝ်ၼႆႉၼႆၵေႃႈ ထႅင်ႈ 7 ဝၼ်းၵေႃႈ ယင်းတေလႆႈၵႂႃႇမိူင်းငရၢႆးဢေႃႈ။ ၵမ်းၼႆႉ ၶုၼ်ႁေႇတုပျႃႇမႃႇၼႆႉ ၶီၶီငဝ်ငဝ် ႁွင်ႉႁွင်ႉႁၢႆႁၢႆ ၵႂႃႇႁႃတွင်းပၢၼ်ႇၽီၶဝ် ယွၼ်းတၢင်းၸွႆႈထႅမ်ၽီ ၽုင်ၼိုင်ႈယဝ်ႉၽုင်ၼိုင်ႈ ၸွႆႈထႅမ်ပၼ်ဢိတ်းၼိုင်ႈ ၵူႇၺီႇပၼ်ဢိတ်းၼိုင်ႈ ၵႅတ်ႇၶႄပၼ်ဢိတ်းၼိုင်ႈ ပေႃးလူဝ်ႇထႅင်ႈ 7 ဝၼ်း ပေႃးၼႆ တေလႆႈၵႂႃႇငရၢႆးဢေႃႈ။ ႁၼ်ဢေႃႈ ဢၼ်တေလႆႈၵႂႃႇငရၢႆး ႁၼ်ဝႆႉဢႃႈ သေၶႃႈ။ ဢမ်ႇလိူဝ်လႆႈ တေလႆႈၵႂႃႇဢဝ် ၵူႇၺီႇၸွႆႈထႅမ် ၵႂႃႇယွၼ်းၵူႇၺီႇၽႂ်ၵေႃႈဢမ်ႇလႆႈ ၵႂႃႇယွၼ်းတၢင်းၸွႆႈထႅမ်ၽႂ်ၵေႃႈဢမ်ႇလႆႈ။ တေႃႇပေႃးၽႅဝ်ၵႂႃႇ ၶုၼ်သိၵျႃး၊ ၶုၼ်သိၵျႃးၵေႃႈ ဢမ်ႇၵႄႇသေလႆႈ ၸွႆႈထႅမ်ၼႃႇ၊ ၵမ်ႉၸၢင်ႈၸွႆႈထႅမ် ၵမ်ႉၸၢင်ႈၵူႇၺီႇ ဢပျတ်ႈၵႂႃႇတၢင်းၽိတ်းမၼ်း။ ၵူၺ်းၵႃႈ တေႃႈလဵဝ်ၼႆႉ ၼႂ်းမိူင်းၵူၼ်း ၼႂ်းမိူင်းၵူၼ်းၼႆႉ ၽြႃးပဵၼ်ၸဝ်ႈၵေႃးတမ ပွင်ႇပေႃႇတူဝ်မူႇပဵၼ်ၽြႃးမႃး။ ၽြႃးဢၼ်ဝႃႈၼၼ်ႉ မီးမဵတ်ႉတႃႇ ဢဵတ်းလူ ႁၵ်ႉႁႅင်းပႅင်းယႂ်ႇ ၼိူဝ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၸင်ႇပဵၼ်ၽြႃး။ တႃႇတေၶျွတ်ႈဢဝ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ဢွၵ်ႇမူၼ်ႉပူၼ်ႉလွတ်ႈ သင်ႇသႃႇရဝတ်ႉတုၵ်ႉၶၼႆႉ ၽြႃးပဵၼ်ၸဝ်ႈၼႆႉ မႃးၶျွတ်ႈၽီၶျွတ်ႈၵူၼ်း။ ၵူၼ်းဢၼ်တေတုၵ်ႉၶၼၼ်ႉ ယႃႇပေႁႂ်ႈတုၵ်ႉၶပူၼ်ႉ ၽြႃးပဵၼ်ၸဝ်ႈၼႆႉ မၼ်းၶျွတ်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် ယူႇမၼ်းၸဝ်ႈ မီးမၼ်းၸဝ်ႈၵူၺ်းယဝ်ႉ ဢၼ်တေၵႄႇသႄႇသူလႆႈ။ ပေႃးၵႄႇသႄႇလႆႈၵေႃႈ ပေႃးၽြႃးပဵၼ်ၸဝ်ႈၵႄႇသႄႇလႆႈၵေႃႈ မီးၽႂ် ဢၼ်တေၵႄႇသႄႇလႆႈ မီးၽႂ်။ ၺႃးမိူဝ်ႈၽြႃးပဵၼ်ၸဝ်ႈ ပွင်ႇပေႃႇတေႃႇပဵၼ်ၽြႃး ၵမ်းၼႆႉ ၶုၼ်ႁေႇတုပျႃႇမႃႇၵေႃႈ ႁွင်ႉဢဝ်ၼၢင်းမၼ်း 500 ၵၢင်ၶိုၼ်း တဵင်ႈၶိုၼ်းၸွမ်းၸွမ်း လူင်းၸူးၽြႃးပဵၼ်ၸဝ်ႈ လူင်းမိုဝ်းၸူးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ ပေႃးလူဝ်ႇၶျွတ်ႈသတ်ႉတဝႃႇပေႃးၼႆ ဢၶိင်ႇမႆႈယူႇ ၵူႈၶိင်ႇ ၽြႃးပဵၼ်ၸဝ်ႈ ဢမ်ႇဝႆႉဝႃႈ လွင်ႈသုၼ်ႇတူဝ်ၸဝ်ႈၵဝ်ႇ ၸိူင်ႉၼၼ်ၸိူင်ႉၼႆ ဢမ်ႇတူဝ်ႈဢမ်ႇတၼ်း ဢမ်ႇမီးႁဵတ်းၵေႃႈ ပေႃးတၢင်ႇၶျွတ်ႈလႆႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၼႆႉ တိုၼ်းတၼ်းၵူႈၶိင်ႇ။ ၼႆႉ တဵင်ႈၶိုၼ်းလူင်းၼႆႉ ၶုၼ်ႁေႇတုပျႃႇမႃႇ လူင်းမႃးယဝ်ႉၼႆႉၵေႃႈ ၽြႃးပဵၼ်ၸဝ်ႈႁူႉ ၽြႃးပဵၼ်ၸဝ်ႈၼင်ႈႁေပႂ်ႉ ၶုၼ်ႁေႇတုပျႃႇမႃႇၶဝ် တင်းၼၢင်း 500 လူင်းမႃးၵေႃႈ လႆႈမႃးထူပ်းၺႃးၽြႃးပဵၼ်ၸဝ်ႈ ဢဝ်ဢူတူဝ်ငဝ်းတူဝ်လႅင်းထွင်ႇ မုင်ႈႁၼ်ၽြႃးပဵၼ်ၸဝ်ႈႁေ ဢွၼ်ၵၼ်မႃးၼပ်ႉယမ်ၽြႃးပဵၼ်ၸဝ်ႈ ၶုပ်ႉၶဝ်ႇလႄႈဝႆႈၽြႃးပဵၼ်ၸဝ်ႈ မႃးတၢင်ႇလဝ်ႈလၢတ်ႈၼႄၽြႃးပဵၼ်ၸဝ်ႈ ဢၵျွင်းလွင်ႈတၢင်းၶဝ်ပဵၼ်မႃးၸိူဝ်းၼၼ်ႉ။ ပေႃးလူဝ်ႇထႅင်ႈ 7 ဝၼ်းၸိုင် ၶုၼ်ႁေႇတုပျႃႇမႃႇၼႆႉ ၼၢင်း 500 ၸိူဝ်းၼႆႉၵေႃႈ တေလႆႈၵႂႃႇဢပႄႇငရၢႆးယဝ်ႉ ပဵၼ်ၼမ်ႉႁူၼမ်ႉတႃ ၶီၶီငဝ်ငဝ် မႃးယွၼ်းတွင်းပၢၼ်ႇ မႃးယွၼ်းတၢင်းၸွႆႈထႅမ်ၽြႃးပဵၼ်ၸဝ်ႈ။ မႃးယွၼ်းတၢင်းၸွႆႈထႅမ်ၽြႃးပဵၼ်ၸဝ်ႈၼႆၵေႃႈ ၽြႃးပဵၼ်ၸဝ်ႈတေႁိုဝ် ၶဝ်ၵေႃႈ ၵၢမ်ႇလီမုၼ်လီၵုသူဝ်ႇလီ လႆႈထူပ်းၺႃးၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၵေႃႈ ဢဝ်တြႃးဝႆႉ ဢဝ်တြႃးႁႂ်ႈလႆႈႁေႃးဝႆႉ။ မိူဝ်ႈဢၼ်ၽြႃးပဵၼ်ၸဝ်ႈ တိုၵ်ႉႁေႃးယူႇတြႃးၼၼ်ႉၼႆၵေႃႈ ဢဝ်သဵတ်ႈၸႃႇတြႃးႁေႃးၼႆ ၵွပ်ႈပိူဝ်ႈၺၢၼ်ႇၵေႃႈ ပဵၼ်ၺၢၼ်ႇၽီလႅတ်း ၸဵဝ်းပွင်ႇၸဵဝ်းလႅင်း။ ပေႃးႁေႃးပၼ်ယဝ်ႉဝႃႈၼႆၵေႃႈ ၶုၼ်ႁေႇတုပျႃႇမႃႇၶဝ်ၸိူဝ်းၼႆႉ ၽြႃးပဵၼ်ၸဝ်ႈႁေႃးၼႆႉ ၶၼ်ႇထႃႇႁႃႈပႃး ပဵၼ်ၼႆ ယုၵ်ႉၼၢမ်ႇတြႃး ပဵၼ်ၸိူင်ႉၼႆ ၸိူင်ႉၼင်ႇႁေႃးပၼ်ယေႃးၵီႇၶဝ်ၸိူဝ်းၼႆႉၵူၺ်းၼေႃႈ။ ၽြႃးပဵၼ်ၸဝ်ႈႁေႃးပၼ် ၵွပ်ႈပိူဝ်ႈၺၢၼ်ႇၽီဢၼ်ဝႃႈၼၼ်ႉ မၼ်းလႅတ်းလႅင်းၽႂ်းၽၢႆ ႁူႉပွင်ႇၸႅင်ႈမႃးၵမ်းလဵဝ်။ သၵ်ႉၵႃႇယတိတ်ႉထိ ပဵၼ်ဢီႈသင်၊ ဥၵ်ႉသေႇတတိတ်ႉထိ ပဵၼ်ဢီႈသင်၊ တထတ်ႉတတိတ်ႉထိ ပဵၼ်ဢီႈသင်၊ တေလႆႈႁိုဝ်ပႄႇ ၼင်ႈထွမ်ႇတြႃးသေ ပႄႇတိတ်ႉထိ၊ သူႇၼင်ႈထွမ်ႇတြႃးၵူၺ်း ပႄႇလႆႈတိတ်ႉထိၵႂႃႇ။ ပေႃးပႄႇလႆႈတိတ်ႉထိၵေႃႈ သေႃးတႃႇပတ်ႉတိမႅၵ်ႉ သေႃးတႃႇပတ်ႉတိၽူဝ်ႇ သေႃးတႃႇပၼ်ႇပုၵ်ႉၵူဝ်ႇ ပဵၼ်ၵႂႃႇၵႃႈၼၼ်ႉ၊ ပဵၼ်သေႃးတႃႇပၼ်ႇၵႂႃႇ မိူဝ်ႈၼင်ႈထွမ်ႇတြႃးၵမ်းလဵဝ်။ မၼ်းၸႂ်ႈလႄႈဝႃႈ လႆႈၵျၢင်ႉတၢင်းႁိုဝ်ၸႂ်ႈ ၸင်ႇဝႃႈ ထူပ်းၺႃးတူဝ်ၵူဝ်တႅင်တေႃႇၽြႃးပဵၼ်ၸဝ်ႈ မၼ်းၽႂ်းၶၼ်ၸိူင်ႉၼၼ်။ ၵွပ်ႈပိူဝ်ႈၶဝ်ထူပ်းၺႃးတူဝ်ၵူဝ်တႅင်တေႃႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁေႃးသဵတ်ႈၸႃႇတြႃးသေလႄႈ ပႄႇလႆႈတိတ်ႉထိသေ သေႃးတႃႇပၼ်ႇတီႈၵႂႃႇၵႃႈၼၼ်ႉ ပေႃးၼႆၵေႃႈ ၽဝဢၼ်ၶဝ်လူဝ်ႇၵႂႃႇၶၢမ်ႇဢပႄႇငရၢႆးၼၼ်ႉၼႆၵေႃႈ ဢမ်ႇလႆႈၵႂႃႇသေယဝ်ႉ ၵႂႃႇဢမ်ႇၵႃး လုၵ်ႉဢဝ်ၽဝ သေႃးတႃႇပတ်ႉတိမႄႈ သေႃးတႃႇပတ်ႉတိၽူဝ်ႇ ၶဝ်ပဵၼ်ၽီသေႃးတႃႇပၼ်ႇၼေႃႈ ပေႃးၼႆ လႆႈၶိုၼ်ႈသၢင်ႈ ၽုင်ႇ ၽဝၽီၶဝ်ၼၼ်ႉ လႆႈၶိုၼ်ႈတူဝ်းၶိုၼ်ႈၵႂႃႇထႅင်ႈၽုင်ႇၼိုင်ႈၵႂႃႇ၊ တူဝ်းၶိုၼ်ႈထႅင်ႈၵႂႃႇၽုင်ႇၼိုင်ႈ။ ၸင်ႇဝႃႈ ၽဝၶဝ်တၢၼ်ႇလႆႈလူႉတူၵ်း ဢပႄႇငရၢႆး လီလီငၢမ်းငၢမ်းယဝ်ႉ ၵွပ်ႈပိူဝ်ႈထူပ်းၺႃးၽြႃးပဵၼ်ၸဝ်ႈႁေလႄႈ ပႄႇလႆႈတိတ်ႉထိ ပႄႇလႆႈတိတ်ႉထိႁေလႄႈ ဢမ်ႇလႆႈၵႂႃႇငရၢႆး ပေႃးၼႆ ဢေႃႈ ပဵၼ်ၽီယူႇၵေႃႈ ပေႃးဢမ်ႇပႄႇလႆႈတိတ်ႉထိ ပေႃးၼႆၸိုင် ၵုသူဝ်ႇတၢင်းလီၽီၼၼ်ႉ သုတ်းသဵင်ႈယဝ်ႉ ပေႃးၼႆ တေလႆႈၵႂႃႇငရၢႆးယူႇဢမၢၼ်ႇ ၼႂ်းတြႃးၼႆႉဝႃႈၸိုင် ထၢင်ႇသဵင်ႈႁႃႉ။ ၵွပ်ႈပိူဝ်ႈၸိူင်ႉၼႆၼႆႉ ႁဝ်းၼႆႉ ပႆႇမိူဝ်းပဵၼ်ၽီၵွၼ်ႇၼေႃႈ၊ ပႆႇမိူဝ်းပဵၼ်ၽီၵွၼ်ႇၼႆႉ ႁဝ်းတိုၵ်ႉပဵၼ်ၵူၼ်း ယူႇၼႂ်းၽဝၸၢတ်ႈပၢၼ်ၵူၼ်းၼႆႉ ၼႂ်းၽဝၸၢတ်ႈပၢၼ်ၵူၼ်းၼႆႉ မျၢတ်ႈႁႂ်ႈပိူၼ်ႈ မျၢတ်ႈႁႂ်ႈပိူၼ်ႈ။ ႁဵတ်းသင် ၼႂ်းၽဝၸၢတ်ႈပၢၼ်ၵူၼ်း မျၢတ်ႈႁႂ်ႈပိူၼ်ႈ။ ၽီၼႆႉၵေႃႈ ပဵၼ်ၽြႃးႁႂ်ႈၵေႃႈ ၸွင်ႇပဵၼ်ၼႆ။ ယႃႇပေဝႃႈတေပဵၼ်ၽြႃး ၽီမႃးၼုင်ႈသၢင်ႇၵၢၼ်းႁႂ်ႈၵေႃႈ ဢမ်ႇလႆႈ။ ၶႃႈမီးဢၶႂၢင်ႉတၢၼ်ႇၼုင်ႈသၢင်ႇၵၢၼ်း ႁဵတ်းရႁၢၼ်းၸဝ်ႈသၢင်ႇ သႃႇမၼေႇႁဝ်းၵေႃႈ ဢမ်ႇမီး။ ၶဝ်ၵေႃႈ သၢင်ႈၵုသူဝ်ႇတၢင်းလီၶဝ်ဝႆႉ။ တၢၼ်ႇတေမႃးထမ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၽီၼႆႉ မီးဢၶႂၢင်ႉ။ ၵူၼ်းႁဝ်းၼႆႉ ႁဝ်းမီးဢၶႂၢင်ႉ။ ၸင်ႇဝႃႈ ႁဝ်းမႃးပဵၼ်ၵူၼ်းၼႆႉ မၼုတ်ႉတတ တုၼ်ႇလပ ၽြႃးပဵၼ်ၸဝ်ႈႁေႃးဝႆႉ တုၼ်ႇလပတြႃးႁႃႈပႃးၼႆႉ ၽဝၵူၼ်းၼႆႉ မျၢတ်ႈသေပိူၼ်ႈ။ မၼ်းႁဵတ်းသင် ၶႂ်ႈႁဵတ်းၵၢၼ်လီၵုသူဝ်ႇၵေႃႈ ႁဵတ်းၼႂ်းၽဝၸၢတ်ႈပၢၼ်ၵူၼ်းဝႆႉ။ ၶႂ်ႈၵႂႃႇငရၢႆးၼႆၵေႃႈ ႁဵတ်းဢဝ်မိူင်းၵူၼ်း၊ ၶႂ်ႈၵႂႃႇမိူင်းၽီၵေႃႈ ၶႂ်ႈႁဵတ်းဢဝ်မိူင်းၵူၼ်း၊ ၶႂ်ႈၵႂႃႇမိူင်းသၢင်ၵေႃႈ ႁဵတ်းဢဝ်မိူင်းၵူၼ်း၊ ၶႂ်ႈၵႂႃႇၼိပ်ႉပၢၼ်ႇၵေႃႈ ၵျၢင်ႉဢဝ်မိူင်းၵူၼ်း။ မိူင်းၵူၼ်းၼႆႉ မျၢတ်ႈႁႂ်ႈပိူၼ်ႈ မျၢတ်ႈႁႂ်ႈပိူၼ်ႈ။ ပိၵ်ႉသမ်ႉဝႃႈ မၼ်းတုၵ်ႉၶ ယၢပ်ႇယၢၵ်ႈၶၢၼ်ၸႂ်ၼႆၵေႃႈ မၼ်းမျၢတ်ႈႁႂ်ႈပိူၼ်ႈ၊ မၼ်းႁဵတ်းလႆႈလႄႈ။ ပပိစိတတုၼ်ႇလပ ႁဵတ်းသၢင်ႈႁဵတ်းၸၢင်း ဢၼ်ဝႃႈ လိူဝ်မိူင်းၵူၼ်းၼႆႉ ႁဵတ်းလႆႈ၊ လိူဝ်ၵူၼ်းၼႆႉ ႁဵတ်းလႆႈ၊ ၽီသၢင်ၵေႃႈ ႁဵတ်းလႆႈ၊ သၢင်ၵေႃႈ မႃးႁဵတ်းလႆႈ။ ၸွင်ႇ ၽဝၸၢတ်ႈပၢၼ်ၵူၼ်းၼႆႉၼႆႉ ႁဝ်းယူႇၼႂ်းၽဝၸၢတ်ႈပၢၼ်ၵူၼ်းၼႆႉ လီလီ ႁဵတ်းၵၢၼ်လီၵုသူဝ်ႇယဝ်ႉၼႆ ႁဝ်းသူင်ႇသမ်ႉလူင်တူဝ်လိုမ်းၶိင်း ယူႇမဝ်ၵိၼ်မၢင်ႁေ ၵုမ်ႇႁဵတ်းၵၢၼ်မိူၵ်ႈၵၢၼ်လိူင်ႇၵၢၼ်ဢၵုသူဝ်ႇလူဝ်ႇဝႃႈၼႆၼႆႉ ႁမ်ႉႁူႉတူဝ်ႁဝ်း ႁမ်ႉႁူႉၵႃႈၶၼ်တၢၼ်ႇၽူဝ်း ၽဝၸၢတ်ႈပၢၼ်ၵူၼ်းႁဝ်း လိူဝ်ႁေၵူၼ်းၼႆႉ ႁဵတ်းလႆႈ သင်ႇၶႃႇရႁၢၼ်း မိူဝ်ႈလႂ်ပဵၼ်ၵူၼ်းမႃး ၸင်ႇတေပဵၼ် ႁဵတ်းလႆႈသင်ႇၶႃႇရႁၢၼ်း။ ၵမ်းၼႆႉၼႆႉ ပဵၼ်ၽြႃးမႃးၼႆႉ ၽြႃးၵူၺ်းၼႃႇ ဢၼ် ၵူၼ်းၵူၺ်းၼႃႇ ဢၼ်ပဵၼ်ၽြႃး ၸင်ႇၽီပဵၼ်ၽြႃးၵေႃႈဢမ်ႇၸႂ်ႈ။ သင်ပီပဵၼ်ၽြႃး ၽီမႃးပဵၼ်ၽြႃး ပေႃးၼႆတႄႉ ႁဝ်းတေလႆႈၺႃးၵႂႃႇ တြႃးတူဝ်မၼ်းၸဝ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼႆၼႆႉ ၽဝၸၢတ်ႈပၢၼ်ၵူၼ်းၼႆႉ မၼ်းမီးၵႃႈၶၼ်တၢၼ်ႇၽူဝ်းတႄႉတႄႉ ပေႃးႁဝ်းမေႃဢဝ် ပေႃးႁဝ်းမေႃယူႇမေႃၵိၼ် ပေႃးႁဝ်းဢမ်ႇဝႆႉၵႃႈၶၼ်ၼၼ်ႉ ပေႃးၼႆၵေႃႈ ပဵၼ်ၵူၼ်းၵေႃႈ ပဵၼ်ၵူၼ်းပႅတ်ႈလႆႈ၊ ၵိူတ်ႇၵေႃႈ ၵိူတ်ႇမူၵိူတ်ႇမႃ တၢႆၵေႃႈ တၢႆမူတၢႆမႃၵေႃႈ ႁဵတ်းၼၼ်ၵေႃႈ ၸွင်ႇတေပဵၼ်သင်ႁၼ်ႁူႉ။ ပေႃးၼႆ ၵႃႈၶၼ်ႁဝ်းၼၼ်ႉ သုမ်းမႃး။ ၵွပ်ႈပိူဝ်ႈၸိူင်ႉၼႆ ၶႂ်ႈႁူႉၵႃႈၶၼ် ၽဝၸၢတ်ႈပၢၼ် တၢၼ်ႇၽူဝ်းၵူၼ်း ႁဝ်းမႃးပဵၼ်ၵူၼ်းယိင်ႈၸၢတ်ႈၼႆႉ မၼ်းမျၢတ်ႈၵႃႈႁိုဝ်ၼႆ သင်ဝႃႈၼႂ်းၸၢတ်ႈပၢၼ်ၵူၼ်းၼႆႉ ႁဝ်းၺႃးသြႃႇသမႃးလီ ထမ်ႇမမိတ်ႈသူၺ်ႇလီသေလႄႈ လႆႈထွမ်ႇလႆႈငိၼ်း လႆႈႁူႉလႆႈႁၼ် လႆႈၵျၢင်ႉလႆႈၵမ် ပေႃးၼႆ ၽဝဢွၼ်ႁဝ်း ဢမ်ႇလႆႈသုမ်း။ ႁဝ်းမႃးပဵၼ်ၵူၼ်းၼႆႉယဝ်ႉ သြႃႇသမႃးလီၵေႃႈဢမ်ႇမီး သဵတ်ႈၸႃႇတြႃးၵေႃႈ ဢမ်ႇလႆႈထွမ်ႇ လွင်ႈၵျၢင်ႉတၢင်းၵမ်ၵေႃႈဢမ်ႇမီး ပေႃးၼႆ ပဵၼ်ၵူၼ်းၵေႃႈဢမ်ႇသုမ်းဢႃႈ။ ပဵၼ်ၵူၼ်းဝႃႈ ပဵၼ်ၵူၼ်းလၢႆလၢႆ သုမ်းပႅတ်ႈယဝ်ႉ။ ဢၵျွင်းဝႃႈ ပေႃးတေတၢႆမႃး တေၵႂႃႇတၢင်းလႂ်လႄႈဢမ်ႇႁူႉ၊ တေၵႂႃႇပဵၼ်ဢီႈသင် ႁဝ်းတေဢမ်ႇႁူႉ။ ၸမ်တေတၢႆမႃး ဢႃႇယုၸမ်တေပေႃႇဝႃႈၼႆ ၸမ်တေတၢႆမႃး ၸမ်တေမႄးလႆႈ မႄးလႆႈယဝ်ႉ။ ၸင်ႇဝႃႈ ယေႃးၵီႇၶဝ် ၸဵၼ်းၸႃးၼႆႉ ၵၢၼ်လီၵုသူဝ်ႇၼႆႉ ၸမ်တေတၢႆ ၸမ်တေႁဵတ်းႁႃႉ လူဝ်ႇႁဵတ်းဝႆႉၵႆ တဵမ်ၵႆႁႃႉ။ ထဝ်ႈမႃး ၸမ်တေႁဵတ်းႁႃႉ လူဝ်ႇႁဵတ်းဝႆႉ တဵမ်မိူဝ်ႈၼုမ်ႇ ၼုမ်ႇႁႃႉ။ ႁဵတ်းသင်မိူဝ်ႈၼုမ်ႇၼႆ ၵူၼ်းၼုမ်ႇၼႆႉ ႁူလီ တႃလီ ၺၢၼ်ႇလီ ႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇ တဵမ်ထူၼ်ႈၼႃႇ။ ထဝ်ႈမႃးၼႆႉ တႃၵေႃႈဢမ်ႇလီ ႁူၵေႃႈဢမ်ႇလီ ႁႅင်းတူဝ်ၵေႃႈဢမ်ႇမီး ႁႅင်းၸႂ်ၵေႃႈဢမ်ႇမီး ႁႅင်းၺၢၼ်ႇၵေႃႈဢမ်ႇမီး။ ၵမ်းၼၼ်ႉၼႃႇ ၸင်ႇတေမႃးႁႃမၼ်း ယၢပ်ႇႁႃႉ။ ထဝ်ႈမႃးတေသွၼ်ယဵပ်ႉၸၢၵ်ႈၵေႃႈ ထဝ်ႈမႃးသွၼ်ယဵပ်ႉၶူဝ်းဢႃႈ၊ သူၼ်ၶဵမ်ပေႃးဢမ်ႇလႆႈ ယၢင်ႇၼၼ် တေသွၼ်ယဵပ်ႉၶူဝ်းလႃႈ၊ ပဵၼ်ၸိူင်ႉၼၼ်ၼႃႇ။ ယႃႇပေငိူဝ်ႈ၊ ဢၼ်ပိူၼ်ႈဝႃႈ ငဝ်ႈမိူဝ်ႈထိုင်ၼေႃႈ ယႃႇပေႁဵတ်းၼႃႇ။ ထဝ်ႈမႃး တေႁႃႁဵတ်းၼႆ ၸင်ႇတေလႆႈႁိုဝ်။ မၼ်းႁႃယၢပ်ႇတႄႉတႄႉ မၼ်းဢဝ်ယၢပ်ႇတႄႉတႄႉ။ မိူၼ်ၼင်ႇဢၼ်ထဝ်ႈၸိူဝ်းၼႆႉၼႆၵေႃႈ ၶမ်ပႆႇတၢႆႁေလႄႈ ၶႂ်ႈလႆႈထွမ်ႇလႆႈငိၼ်းလႆႈႁူႉလႆႈႁၼ်ၵႂႃႇၵႃႈၼႆႉၵေႃႈ ၶဝ်ၶတ်းၸႂ်ၵေႃႈ ပေႃးၶတ်းၸႂ်ၵေႃႈ ဢမ်ႇလႆႈႁႃႉ။ ပေႃးၶတ်းၸႂ်ၵေႃႈ တေလႆႈၵူၺ်း။ ပေႃးတေဝူၼ်ႉတၢင်းထဝ်ႈ တေ ပေႃးၼႆၵေႃႈ တူၺ်းလူတၢင်းၵႂႃႇႁဝ်း ၸၢင်ႈလီႁိုဝ်။ လီယဝ်ႉ။ ၸင်ႇဝႃႈ ဢမ်ႇသင်ၼႆၵေႃႈ မေႃပႄႇတိတ်ႉထိသေလႄႈ တၢႆၵူၺ်းၵေႃႈ ၽဝႁဝ်းၼႆႉ ၸင်ႇသုမ်းႁိုဝ်။ သုမ်းယဝ်ႉ။ ၸင်ႇဝႃႈ ႁႂ်ႈမေႃပႄႇတိတ်ႉထိၼႆႉ ဢၼ်ၶိင်းၶဝ်ၼၢႆးၶဝ် ဢႃႇယုဢသၢၵ်ႈယိုၼ်းယၢဝ်း ၸိူင်ႉသူၸိူင်ႉႁဝ်းၸိူင်ႉၼႆ ပေႃးႁဝ်းဢမ်ႇႁူႉဝႆႉ တဵမ်လဵၵ်ႉ တဵမ်ၼုမ်ႇ တဵမ်ၵမ်ႇ ပေႃးၼႆ ထဝ်ႈမႃး ထဝ်ႈယဝ်ႉ ၸင်ႇမႃးႁႃ ပေႃးၼႆ မၼ်းၶၢၼ်ၸႂ်။ ၵူၺ်းၶၢၼ်ၸႂ်ၼႆႉ ႁဝ်းၵိူတ်ႇထူပ်းထူပ်းယၢမ်း ၼႂ်းသႃႇသၼႃႇ ၽြႃးပဵၼ်ၸဝ်ႈၼႆႉ ယႃႇပေႁႂ်ႈႁဝ်းသုမ်း ၽဝႁဝ်း ဢၼ်ႁဝ်းၵိူတ်ႇထူပ်းထူပ်းယၢမ်း ၼႂ်းသႃႇသၼႃႇ ၽြႃးပဵၼ်ၸဝ်ႈ မၢၼ်ႇလႆႈၵႃႈႁိုဝ် တွင်းလႆႈၵႃႈႁိုဝ်ၼႆၵေႃႈ ႁဝ်းၵေႃႈမၢၼ်ႇလႆႈတွင်း။ ဢၼ်လမ်ႇလွင်ႈ ဢၼ်ဢယေးယႂ်ႇမၼ်း မိူၼ်ၼင်ႇဝႃႈ ႁႂ်ႈမေႃပႄႇတိတ်ႉထိ။ တေႁႂ်ႈႁဝ်းမေႃပႄႇတိတ်ႉထိ သွၼ်ႁႂ်ႈႁူႉၸၵ်း ၶၼ်ႇထႃႇႁႃႈပႃး ပဵၼ်ဢီႈသင် ၸင်ႇတွင်း၊ ယုၵ်ႉၼၢမ်ႇတြႃး ပဵၼ်ဢီႈသင် ၸင်ႇတွင်း။ ပေႃးတွင်းၶၼ်ႇထႃႇၼိုင်ႈ ပေႃးၼႆ ဢေႃႈ ဢမ်ႇမီးၵဝ်မီးမႂ်း ဢမ်ႇမီးပုၵ်ႉၵူဝ်ႇ သတ်ႉတဝႃႇ ၽူႈယိင်းၵူၼ်းၸၢႆး ပေႃးၼႆ ၶၼ်ႇထႃႇၼိုင်ႈၼႆႉ တွင်းလႆႈႁႃႉ၊ ဢမ်ႇပွင်ႇၸႂ်လႆႈႁႃႉ။ သမ်ႉၶိုၼ်းၸဵၼ်းၸႃးတူၺ်း ၶူဝ်းၶွင်ပၸ်ႉၸေး ဢုတ်ႉၸႃႇၸဝ်ႈၵဝ်ႇ ဢၼ်မီးယူႇၸိူဝ်းၼႆႉၼႆႉ ၶႂ်ႈပဵၼ်ဢီႈသင်ပဵၼ် ၸင်ႇၸႂ်ႈၶူဝ်းၵဝ်ႇ၊ ၸင်ႇၸႂ်ႈၶွင်ၵဝ်ႇ၊ ၸင်ႇၸႂ်ႈဢုတ်ႉၸႃႇၵဝ်ႇ။ တူဝ်ဢၼ်လႆႈယူႇတေႃႈလဵဝ်ၼႆႉ ၸင်ႇၸႂ်ႈတူဝ်ၵဝ်ႇ။ ၸင်ႇႁဝ်းပဵၼ် ၶူၼ်ႁူဝ်ႁဝ်းသဵၼ်ႈၼိုင်ႈ ၸင်ႇႁဝ်းပဵၼ် ပဵၼ်သင်။ ဢေႃႈ ပေႃးႁူႉၶၼ်ႇထႃႇ ပဵၼ်သင်ၼႆ ထဝ်ႈၼႆၵေႃႈ မၼ်းထဝ်ႈလၢႆဝႆႉ၊ ထဝ်ႈၼႆၵေႃႈ မၼ်းထဝ်ႈလၢႆ၊ မၼ်းႁူႉၸၵ်းဢေႃႈ။ ဢေႃႈ ၶူၼ်ႁူဝ်ၵဝ်သဵၼ်ႈၵေႃႈ ၵဝ်တေပဵၼ် ၵႃႈသင်ဝႃႈ ငိုၼ်းၶမ်း ဢုတ်ႉၸႃႇပၸ်ႉၸေး ပေႃးၼႆ သမ်ႉတေၵႂႃႇဢဝ်ပဵၼ်ၸႂ်လူင် ဢုပႃႇတၢၼ်ႇလူင် ၶဵၼ်းပွတ်ႈ ငိုၼ်းၵဝ် ၶမ်းၵဝ် ဢုတ်ႉၸႃႇၵဝ် ပၸ်ႉၸေးၵဝ် ႁိူၼ်းၵဝ် ယေးၵဝ် လုၵ်ႈၵဝ် မေးၵဝ် ႁႄလႄႈ ဢဝ်ၸႂ်လူင်ၼၼ်ႉ ၵႂႃႇၶဵၼ်းပွတ်ႈႁႄလႄႈ တၢႆပေႃးၼႆ တၢႆၼႂ်းဢုပႃႇတၢၼ်ႇၼႃႇ။ ပေႃးၵႂႃႇၶဵၼ်းပွတ်ႈပေႃးၼႆ ပဵၼ်ဢုပႃႇတၢၼ်ႇလူင် ၸပ်းၸွႆးဝႆႉၼိူဝ်ၶူဝ်းၶွင် ဢုတ်ႉၸႃႇပၸ်ႉၸေးၸဝ်ႈၵဝ်ႇ ပေႃးၼႆၼႆ ၸႂ်ၸပ်းၸွႆးဝႆႉၵႃႈၼၼ်ႉသေလႄႈ တၢႆၼႆ ၸင်ႇတေ တိတ်ႉထိ ၸင်ႇတေပႄႇလႆႈ၊ ပႄႇလႆႈ ၸႂ်ၸပ်းၸွႆးၼိူဝ်ၶူဝ်းၶွင် ဢုတ်ႉၸႃႇပၸ်ႉၸေး ပေႃးမၼ်းၼႆၵေႃႈ လိူဝ်သေမၼ်းတၢႆပဵၼ်ပိၵ်ႉတႃႇ ၸင်ႇတၢႆပဵၼ်ႁၢင်ႈ ပေႃးမၼ်းၵႂႃႇငရၢႆးပဵၼ်မႃၼႃႇ ၸႃႉ။ ၵွပ်ႈပိူဝ်ႈၸိူင်ႉၼႆၼႆႉ ထဝ်ႈၼႆႉၵေႃႈ တေၺႃးၺႃးမၼ်း မိူၼ်ၼင်ႇႁဝ်းဝႃႈ ဝႃႈဝႆႉၼႆႉ လူဝ်ႇလႆႈႁႃသြႃႇသမႃးလီ လူဝ်ႇလႆႈမီးမိတ်ႉသူၺ်ႇတူၺ်းၵေႃႉလီ သွၼ်ပၼ် ၼႄပၼ် လၢတ်ႈပၼ် ႁႂ်ႈလႆႈထွမ်ႇလႆႈငိၼ်း လႆႈႁူႉလႆႈႁၼ်။ ပေႃးႁူႉႁၼ်ယဝ်ႉ ဝႃႈၼႆ ႁဝ်းမေႃပႄႇ၊ ဢၼ်မေႃပႄႇၵေႃႈ ႁဝ်းမေႃပႄႇ၊ ဢၼ်လူဝ်ႇၵျၢင်ႉဢႃႈ ႁဝ်းမေႃၵျၢင်ႉ။ ပေႃးႁဵတ်းၸိူင်ႉၼၼ် ဝႃႈၼႆ ႁဝ်းၵိူတ်ႇမႃးပဵၼ်ၵူၼ်း ထူပ်းၺႃးသႃႇသၼႃႇၼႆၵေႃႈ ၸင်ႇသုမ်းၽဝႁဝ်း။ မၼ်းသုမ်း။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေႁႂ်ႈသုမ်းၽဝၸၢတ်ႈပၢၼ်ၵူၼ်းဢွၼ်ႇႁဝ်းၼႆႉ ၶႂ်ႈၼုမ်ႇၼုမ်ႇ ၶႂ်ႈထဝ်ႈထဝ်ႈ လူဝ်ႇလႆႈၶတ်းၸႂ်ၽႂ်းၽႂ်း။ ၶႂ်ႈလူဝ်ႇလႆႈၶတ်းၸႂ်ၽႂ်းၽႂ်း။ ဢၼ်ၼုမ်ႇၼႆၵေႃႈ ယႃႇပေပႂ်ႉဝႃႈ ၵဝ်ပႆႇမီးလုၵ်ႈ ၵဝ်ပႆႇမီးလၢၼ် ၵဝ်ပႆႇမီးၸဝ်ႈ ၵဝ်ပႆႇမီးၽူဝ် ဢၼ်ၼၼ်ႉသဵင်ႈသင် ၼၼ်ႉၵၢၼ်လေႃးၵီႇ။ ဢၼ်ဢယေးယႂ်ႇၼႆႉ တႃႇပုၼ်ႈတူဝ်ၸဝ်ႈၵဝ်ႇ ယႃႇပေႁႂ်ႈလႆႈၵႂႃႇငရၢႆးၼႆ ၼႆႉဢယေးယႂ်ႇ။ ဢၵျွင်းဝႃႈ ၼုမ်ႇၼုမ်ႇတၢႆၼႆ ၸင်ႇႁဝ်းတေဝႃႈလႆႈ ၵၢပ်ႈႁၢႆႉၵၢပ်ႈလိူင်ႈ မိူၵ်ႈၵၢပ်ႈလိူင်ႈလူင် ပၢၼ်တေႃႈလဵဝ်ၼႆႉ ၵၢပ်ႈၶွႆႈငၢႆႈတၢႆၸဵဝ်းလူင်ၼႆႉ ၸင်ႇတမ်းၸႂ်ႁိုဝ်။ ၵွပ်ႈပိူဝ်ႈဢမ်ႇတမ်းၸႂ်ၼၼ်ႉၼႆႉ ႁဝ်းမီးလႄႈတြႃး ဢဝ်လႄႈတြႃးႁႂ်ႈလႆႈ။ ပေႃးလႆႈဝႆႉတြႃး တႅမ်တူဝ်ႁဝ်းယဝ်ႉ မီးတီႈပိုင်ႈလီ တီႈဢိင်လီ တီႈဢႃးၵူဝ်းလႆႈယဝ်ႉ ပေႃးၼႆ ၶႂ်ႈတၢႆၸိူင်ႉႁိုဝ်တၢႆ မၼ်းထူးသင်။ ၸႂ်ႈ ႁဝ်းဢမ်ႇလႆႈၵႂႃႇဢပႄႇငရၢႆးၼႆႉ ၼၼ်ႉဢယေးယႂ်ႇ။ တၢႆၼႆႉ ဢယေးဢမ်ႇယႂ်ႇသေ တၢႆၼႆႉတႄႉ ဢယေးဢမ်ႇယႂ်ႇ တေၵႂႃႇၶိုၼ်းၵိူတ်ႇဢဝ်ၵူၺ်းလႃႈ။ ဢၼ်တေၵႂႃႇငရၢႆးၼၼ်ႉၼႆႉ ဢၼ်ဢယေးယႂ်ႇ။ ၵႂႃႇငရၢႆးဢႃႈ ပေႃးၼၼ် ၶိုၼ်းမႃးမိူင်းၵူၼ်းဢႃႈ ပေႃးၼၼ် သုမ်းမႃး ၵေႃႈသင်ဝႃႈ မိူင်းၽီမိူင်းၵူၼ်းၵေႃႈ ဢမ်ႇၵႂႃႇလႆႈယဝ်ႉၼႆ ၵိုင်ႇတၢင်းၽြႃးပဵၼ်ၸဝ်ႈဝႃႈ ၵူၼ်းတၢႆယိင်ႈသႅၼ်ၼႆႉၵေႃႈ ဢမ်ႇၵႂႃႇငရၢႆး ဢမ်ႇၵႂႃႇမိူင်းၽီ ပေႃးၼႆ ဢမ်ႇပႃးႁဝ်းၵႂႃႇႁႃႉ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေႁႂ်ႈလႆႈသုမ်းၽဝဢွၼ်ႇႁဝ်းၼၼ်ႉ ၶႂ်ႈၼုမ်ႇၼုမ်ႇ ၶႂ်ႈလဵၵ်ႉလဵၵ်ႉ ၶႂ်ႈယႂ်ႇယႂ်ႇ ပေႃးတင်းမေႃထွမ်ႇ မေႃမၢၼ်ႇ မေႃတွင်းၵျၢင်ႉ လႆႈၵမ်ၼႆႉ ၶတ်းၸႂ်ႁဝ်း ၸိၵ်းၶျၢၼ်ႇတမ်းၸႂ်။ ၽြႃးပဵၼ်ၸဝ်ႈဝႃႈ မိူဝ်ႈလႂ်ဝႃႈ ႁဝ်းၸိၵ်းၶျၢၼ်ႇတမ်းၸႂ် ဢမ်ႇလႆႈၵႂႃႇဢပႄႇငရၢႆးယဝ်ႉ သေႃးတႃႇပတ်ႉတိမႄႈ သေႃးတႃႇပတ်ႉတိၽူဝ်ႇ သေႃးတႃႇပၼ်ႇပုၵ်ႉၵူဝ်ႇ လႆႈယဝ်ႉၵေႃႈ လူဝ်ႇဢဝ်ၽူဝ်လၢႆၵေႃႉ ၶႂ်ႈလႆႈလၢႆၵေႃႉ ဢဝ်လႆႈယူႇ၊ ၶႂ်ႈလႆႈမေးလၢႆၵေႃႉ ဢဝ်လႆႈယူႇ၊ ၶႂ်ႈႁႃငိုၼ်းႁႃၶမ်းၸိူင်ႉႁိုဝ် ႁႃလႆႈယူႇ။ ပေႃးဢမ်ႇၵႂႃႇလၵ်ႉၵႂႃႇၸူၼ်ပိူၼ်ႈဝႃႈယဝ်ႉဢႃႈ၊ ၶႂ်ႈပျေႃႇၸိူင်ႉႁိုဝ်ၵေႃႈပျေႃႇ။ ၵွပ်ႈပိူဝ်ႈႁဵတ်းသင် ၶႂ်ႈပျေႃႇၸိူင်ႉႁိုဝ်ပျေႃႇၼႆ ၸိၵ်းၶျၢၼ်ႇတမ်းၸႂ် တၢႆမႃးၵေႃႈ ႁႂ်ႈဢမ်ႇလႆႈၵႂႃႇဢပႄႇငရၢႆးဢႃႈ ပေႃးၼႆ ဢမ်ႇလူဝ်ႇပျေႃႇဢႃႈ။ ၸႂ်ႁဝ်းၵေႃႈ ဢမ်ႇၵတ်းယဵၼ်ႁႃႉ။ ၸႂ်ႁဝ်းၵတ်းယဵၼ်။ ၵွပ်ႈပိူဝ်ႈၸိူင်ႉၼႆ ယႃႇပေၼူၵ်ႇၼႃတိုမ်တၼ် ႁဵတ်းၸိူင်ႉမိူၼ်ၼင်ႇဝူဝ်း။ ပေႃးၼူၵ်ႇၼႃတိုမ်တၼ် ႁဵတ်းၸိူင်ႉမိူၼ်ၼင်ႇဝူဝ်း ဝူဝ်းၼႆႉ တႄႉတြႃး ဢၼ်တီႈၵႄႇသႄႇႁဝ်းၵေႃႈမီး။ ဝူဝ်းၼႆႉ ဝူဝ်းလူင်တူဝ်ၼိုင်ႈ ပီးၵေႃႈပီးလီ ၽုၵ်ႇၵေႃႈၽုၵ်ႇလီ ပိူၼ်ႈဢဝ်ၸိူၵ်ႈၸုင်လူင်းၵႂႃႇ ၸဝ်ႈတေၵႂႃႇၶၢႆပၼ်ၸၢင်ႈၼိူဝ်ႉ၊ ၸဝ်ႈတေၵႂႃႇၶၢႆပၼ်ၸၢင်ႈၼိူဝ်ႉၼႆႉ ဝူဝ်းလူင်ၸိူဝ်းၼႆႉ မိူဝ်ႈပႆႇၽႅဝ် ၼႂ်းမိုဝ်းၸၢင်ႈၼိူဝ်ႉၼၼ်ႉ မိူဝ်ႈၸဝ်ႈမၼ်းတိုၵ်ႉၸုင်ၵႂႃႇၸွမ်းတၢင်းၼၼ်ႉ ၵႂႃႇမိူဝ်းႁၼ်ၽုင်ဝူဝ်းမႄႈယွႆႈ ၽုင်ဝူဝ်းတင်းၼမ်။ ဝူဝ်းတူဝ်ၼႆႉၵေႃႈ မိူဝ်းႁၼ်ၽုင်ဝူဝ်းတင်းၼမ်ၼႆႉ ဢုတ်ႇၶူဝ်မၼ်းႁေ သၢႆႇၶဝ်မၼ်းႁေ ၽႅတ်းႁၢင်မၼ်းႁေ ဢဝ်ၶဝ်မၼ်းထႆလိၼ်ဢွၵ်ႇၵႂႃႇ ပျႃးတၢင်းႁၢႆႉ ပျႃးတၢင်းငၢၼ်း။ ဢၵျွင်းဝႃႈ ပိူၼ်ႈၸုင်ၵႂႃႇလႄႈ ၸင်ႇႁူႉ။ ဢေႃႈ ပေႃးႁူႉဝႃႈၼႆ ပဵၼ်ၼၼ်ဝႆႉၼေႃႈ။ ႁဝ်းၼႆႉၵေႃႈ မိူၼ်ၼၼ်ၼႃႇ။ ၸုင်ၵႂႃႇ ၸုင်ၵႂႃႇ ၸုင်မႃး ၸုင်ၵႂႃႇ ၸုင်မႃး ဢမ်ႇၸၢင်ႈမႃးတိၵ်းတိၵ်းၶႃႈ။ ႁဝ်းတိုၵ်ႉဝႃႈ ၶူဝ်းၵဝ်ဢိူဝ်ႈ ၶွင်ၵဝ်ဢိူဝ်ႈ ငိုၼ်းၵဝ်ဢိူဝ်ႈ ၶမ်းၵဝ်ဢိူဝ်ႈ လုၵ်ႈၵဝ်ဢိူဝ်ႈ မေးၵဝ်ဢိူဝ်ႈ တိုၵ်ႉပျေႃႇ မိူၼ်ၼင်ႇဝူဝ်းသူဝ်းၼၼ်ႉၼႃႇ။ ၸမ်ယုင်ႇၸၢင်ႈၼိူဝ်ႉမႃးတိၵ်းတိၵ်းယဝ်ႉၼႆ တိုၵ်ႉၽႅတ်းသၢႆႇၶဝ်ႁဝ်း ၽႅတ်းႁၢင်ႁဝ်းဝႃႈၼႆ ၸင်ႇႁူႉႁိုဝ်။ ဢမ်ႇႁူႉ မၼ်းတေတၢႆၼႆ ၸင်ႇႁူႉ၊ တေလႆႈၵႂႃႇထိုင်ၶေႃး ၸင်ႇႁူႉ၊ ပေႃးဢမ်ႇႁူႉ ၸင်ႇပျေႃႇဢႃႈ။ ႁဝ်းၵေႃႈ ပေႃးဢမ်ႇႁူႉၵေႃႈ ႁဝ်းပျေႃႇ ပျေႃႇ ပျေႃႇၸွမ်းၵႃႇမၵုင်ႇဢႃႇယု လုၵ်ႈၵဝ် မေးၵဝ် ႁိူၼ်းၵဝ် ယေးၵဝ် ဢုၵ်ႉၸႃႇပိတ်ႉၸေးၵဝ်ၼႆႉ ၵမ်ႇမမရၼ ၵူၼ်းတၢႆမႃးယဝ်ႉႁူဝ် ပဵၼ်ဢၢႆလိုၼ်းမႃး မူတ်းမူတ်းလႄႈၼႆ ၼႆ ပူႇယေႃးၵီႇၶဝ် ၵမ်းၼၼ်ႉ ၸင်ႇလီတူၵ်းၸႂ်ၼႆႉ ၸင်ႇလီလႆႈ။ တႄႇဝႃႈ မိူဝ်ႈပႆႇထိုင်ဢၶၢၼ်း တွၼ်ႈၼၼ်ႉၼႆႉ ႁဝ်းလူဝ်ႇၶတ်းၸႂ်ဝႆႉ ထိုင်ၸဝ်ႉထိုင်ၸဵဝ်းၼႆႉ ၸင်ႇပွင်ႇၸႂ်ႁႃႉ။ ပေႃးပွင်ႇၸႂ်ၵေႃႈလႆႈ။